မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 23 3 လိူၼ် ပီ 2025 ၼႃႇၶႃႈ။ ဝၼ်းၼႆႉၵေႃႈ တေမႃးမီးလၢႆႁူဝ်ၶေႃႈၶၢဝ်ႇ။ ၶၢဝ်ႇႁူဝ်ၶေႃႈၶၢဝ်ႇ ဢွၼ်တၢင်းၵေႃႈ တေမီးၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ် ၵႄႈတူဝ်ပၼ်ၸုမ်းၶူဝ်းၶဵဝ်။ ၶေႃႈထီႉသွင်ၵေႃႈ တေပဵၼ် လိၵ်ႈပိုၼ်ၶၢဝ်ႇ ၽူႈၶၢၼ်ပၢၵ်ႇ ၼႂ်းၸုမ်းၶၢဝ်ႇ SSPP ဢိၼ်ႇၾူဝ်ႇ တႅမ်ႈတၢင်ႇ ဢမ်ႇလႆႈၵဵဝ်ႇၶွင်ႈ ၸွမ်းယႃႈမဝ်းၵမ်။ သၢမ် တေပဵၼ်ၸဝ်ႈၶုၼ် သိုၵ်းလွႆ TNLA ၽၢၵ်ႇထိုင် ၸဝ်ႈၶုၼ်သႅင် ၵူၼ်းလူင်ၼႂ်းမုၵ်ႉၸုမ်း SSPP ၼႃႇၶႃႈ။ ၵူၺ်းၼႆၵေႃႈ ႁဝ်းမႃးထွမ်ႇတူၺ်း လႅဝ်းၵေႃႈ ၶႃႈႁဝ်းၸၢႆးဝၼ်း တေသပ်းလႅင်းၵႂႃႇၼႄၵမ်းပွတ်းဢွၼ်ႇတွၼ်ႈ ပဵၼ်တွၼ်ႈတွၼ်ႈၼႃႇၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈၶၢဝ်ႇႁူဝ်ၼိုင်ႈၼေႃႈ ဢၼ်လႆႈလၢတ်ႈဝႃႈ ၵေႃႈၼႆႉ ၼႂ်းတပ်ႉသိုၵ်းၸိုင်ႈတႆး SSA ၶႃႈ ဢဝ်တိုၵ်းမူႇၵူၼ်းမိူင်း တီႈတၢင်းလႆႈၶႃႈ မၼ်းၼၼ်ႉ ၶဝ်လႆႈၶႂ်ႈတွပ်ႇ လႄႈ ၶႂ်ႈပၼ်ၶိုၼ်း ပီႈၼွင်ႉၵူၼ်းမိူင်းႁဝ်း ၸိူဝ်းဢၼ်ယူႇတီႈၵႆ ၸိူဝ်းဢၼ်ႁူႉၸွမ်းလွင်ႈပိူင်ပဵၼ် ၼႂ်းပိုၼ်ႉတီႈၼၼ်ႉၶႃႈၼႃႇ။ ၶဝ်ပဵၼ်ၵူၼ်းယူႇတီႈတၢင်းမိူင်းၵိုင်ၼႆႉၶႃႈၼေႃႈ ၼႂ်းမိူင်းၵိုင်ၼႆႉ ၼႂ်းမိူင်းၵိုင်ၼႆႉ ၸွင်ႇတီႈၶဝ်လႆႈလဵပ်ႈႁဵၼ်း လႆႈမႃးယူႇၼႂ်းပိုၼ်ႉတီႈၼႆႉၼႆၸိုင် တၢင်းတပ်ႉသိုၵ်းၸိုင်ႈတႆး SSA ၶႃႈ တေမီး 1 လိူၼ်ၼႆႉ သွင်ပွၵ်ႈ။ 1 လိူၼ်သွင်ပွၵ်ႈၼႆႉ ၸိူင်ႉႁိုဝ်လႃႇၼႆၸိုင် 1 လိူၼ်သွင်ပွၵ်ႈၼႆႉ ၼႆၸိုင် တၢင်းတပ်ႉငဝ်ႈသိုၵ်း ၶႃႈၼေႃႈ ၵူႈတပ်ႉ ၼႂ်းပိုၼ်ႉတီႈၼၼ်ႉ 1 လိူၼ်သွင်ပွၵ်ႈၼၼ်ႉၼႃႇၸိုင် ၶဝ်သိုဝ်ႉဝူဝ်းလဵင်ႉၵၼ်ၶႃႈၼေႃႈ။ 1 လိူၼ်ၼႆႉ သွင်ပွၵ်ႈ သွင်ပွၵ်ႈၶႃႈ။ ဢဝ် သိုဝ်ႉဝူဝ်းမႃးၵေႃႈ မႃးႁဵတ်းၵေႃႈ ၽႄၵၼ်ၵႂႃႇ ၼိုင်ႈတပ်ႉ ၵႃႈႁိုဝ် ၼိုင်ႈတပ်ႉၽႄၵႃႈႁိုဝ် တပ်ႉၵွင်ၵႃႈႁိုဝ်ၼႆၶႃႈ။ တွၼ်ႈတႃႇတေႁႂ်ႈၵႂႃႇဢဝ်ဝူဝ်းၵူၼ်းမိူင်းမႃးၵိၼ်တႄႉၵေႃႈ ၶႃႈႁဝ်းႁၼ်ထိုင်ဝႃႈ မၼ်းဢမ်ႇၸႂ်ႈလွင်ႈတႄႉမၼ်းၶႃႈၼေႃႈ။ ၸွမ်းၼင်ႇတီႈၶဝ်ႁၼ်တႄႉၵေႃႈ ၶဝ်ၸဝ်ႈသိုဝ်ႉဢဝ်ဝႆႉၶႃႈၼေႃႈ သိုဝ်ႉဢဝ်ဝႆႉၼႆၶႃႈၼေႃႈ။ တၢင်းတပ်ႉသိုၵ်းၸိုင်ႈတႆးၶႃႈ သိုဝ်ႉဢဝ်ဝႆႉ 1 လိူၼ်ၼႆႉၵေႃႈ ဝူဝ်းတေၵႂႃႇႁူဝ် 10 မၼ်းယူႇၼႆၶႃႈၼေႃႈ။ သိုဝ်ႉလဵင်ႉၵူၼ်းသိုၵ်းႁဝ်းၶႃႈ ၼႂ်းပိုၼ်ႉတီႈၼၼ်ႉၶႃႈၼႃႇ။ 1 လိူၼ်ၼႆႉ သွင်ပွၵ်ႈ သွင်ပွၵ်ႈၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ဝႃႈတႃႇတေၵႂႃႇဢဝ်ဝူဝ်းၵူၼ်းမိူင်းၼၼ်ႉ ၶဝ်ၵေႃႈ ဢၼ်တီႈမၼ်းပဵၼ်ၵေႃႈလႆႈ ၵွပ်ႈသင်ၼႆ တၢင်းၸဝ်ႈၼႃႈတီႈတပ်ႉသိုၵ်းၸိုင်ႈတႆးၶႃႈၼႆႉၵေႃႈ မိူၼ်ၼင်ႇ ၽူႈၵွၼ်းတပ်ႉလႄႈသင် ၽူႈၵွၼ်းတပ်ႉၽႄလႄႈသင်ၵေႃႈလီ ၵမ်ႈၽွင်ႈၵေႃႈ မီးဝူဝ်းၶွင်မၼ်းၶႃႈၼေႃႈ လဵင်ႉဝူဝ်း လဵင်ႉဝူဝ်းၵေႃႈ မီးပဵၼ်ႁူဝ် 10 ႁူဝ် 20 မၼ်းၶႃႈၼေႃႈ။ ၵွပ်ႈၼၼ်ၸိုင် မၢင်တီႈတီႈၵေႃႈ ၶဝ်ၸဝ်ႈၵေႃႈ ဢဝ်လဵင်ႉၵူၼ်းမိူင်း ဢဝ်လဵင်ႉၵူၼ်းသိုၵ်းၶဝ်ၼၼ်ႉလႄႈ ၸမ်ပဵၼ်တေႃႇၶဝ်ဝူဝ်းၵူၼ်းမိူင်းၼေႃႈ။ ယဝ်ႉၵေႃႈ သင်ဝႃႈၶဝ်တီႈဝူဝ်းၵူၼ်းမိူင်း ၶဝ်သိုဝ်ႉဢဝ်ၵူၺ်းၼေႃႈ ၵူၼ်းမိူင်းလႆႈၶၢႆ လႆႈငိုၼ်းလႆႈတွင်းထႅင်ႈသေ ၵွၼ်ႇ ၼေႃႈ။ တဵမ် မၼ်းပဵၼ်ၵၢၼ်ယႃႉၸိုဝ်ႈသဵင်ၵၼ်လႄႈ ၵၢၼ်သႂ်ႇႁၢႆႉၵၼ်ၵူၺ်းၼႆၶႃႈၼေႃႈ။ ၶဝ်လႆႈၶႂ်ႈလၢတ်ႈၼႄပၼ်ၸိူင်ႉၼင်ႇၼႆၼႃႇ။ ဝူဝ်းဢၼ်ၵႄႈတူဝ်သွင်တူဝ်ဝႆႉၼႆႉ တေႁဵတ်းႁႂ်ႈၸိုဝ်ႈသဵင်တပ်ႉသိုၵ်းၸိုင်ႈတႆးလူးၼၼ်ႉၼႆႉ ၶႃႈယုမ်ႇယမ်ဝႃႈ ၵေႃႉသိုၵ်းၵႂႃႇၼေႃႈ ၶႃႈၵေႃႈ ၽူႈၵွၼ်းတပ်ႉၶွင်ၶႃႈၵေႃႈ လုၵ်ႈတပ်ႉၶႃႈၵေႃႈ တိုၵ်ႉတေႁဵတ်းၶႃႈလူး။ တပ်ႉသိုၵ်းၸိုင်ႈတႆး SSA ၶႃႈၼႃႇ ၶဝ်တိုၵ်ႉႁဵတ်းၶႃႈလူး။ တပ်ႉသိုၵ်းၸိုင်ႈတႆး SSA ၼႆႉ ၶဝ်ၸဝ်ႈမီးပၵ်းမီးပိူင်ၼေႃႈ ယူႇၸွမ်းပၵ်းၸွမ်းပိူင် မီးၵတိသဵတ်ႈၸႃႇတေႃႇပေႃႈမႄႈၵူၼ်းမိူင်း။ သင်ဝႃႈၶဝ်မီးၵတိသဵတ်ႈၸႃႇတေႃႇပေႃႈမႄႈၵူၼ်းမိူင်းၼႆၸိုင် ပိူၼ်ႈယႃႉပိူၼ်ႈၵဝ်းၶဝ်ပဵၼ်ဢၼ်ၼႆႉ ၽူႈၶဵၼ်သမ်ႉပေႃးၶွပ်ႈတူဝ်ၶိုၼ်းၼႆႉ ၶဝ်ၵွႆ ၶဝ်ၵုၼ်ႇၶဝ်ပင်းၵႂႃႇပႆၼႆၶႃႈ။ ဢေႃႈ ၼႆၶႃႈၼေႃႈ။ ၵွပ်ႈၼၼ်ၸိုင် ၶႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးၶႃႈ ႁႂ်ႈလႆႈမီးၵၢၼ်တႅၵ်ႈၼိူင်းလႄႈ ထတ်းသၢင် ၸႅင်ႈၸႅင်ႈလႅင်းလႅင်း ယႃႇပေယုမ်ႇပိူၼ်ႈ။ မၼ်းမိူၼ်ၼႆ ပိူၼ်ႈၵူဝ်တပ်ႉသိုၵ်းတႆးၶႃႈႁိူဝ်ႈႁိူင်း ပိူၼ်ႈၵူဝ်တပ်ႉသိုၵ်းတႆးၶႃႈႁႅင်းယႂ်ႇ။ ၵွပ်ႈသင်လႄႈ ပိူၼ်ႈၶႂ်ႈလႆႈမိူင်းတႆးႁဝ်း တႆးၵမ်ႈၽွင်ႈၼၼ်ႉ ဢမ်ႇႁူႉတီႈပွင်ႇမၼ်းသေ ႁဵတ်းၵၢၼ်ပၼ်ပိူၼ်ႈ ၶိုၼ်းသႄႉၶိုၼ်းၼႄး ၶိုၼ်းတပ်ႉသိုၵ်းတႆးၶႃႈ တင်းဝၼ်းတင်းဝၼ်း။ ဢၼ်ၼၼ်ႉၼႆႉၼႃႇၸိုင် ၶႂ်ႈပၼ်တၢင်းထိုင်တီႈပေႃႈမႄႈၵူၼ်းမိူင်းႁဝ်း ၸိူဝ်းတူၺ်းၶဝ် တီႈတမ်းၶဝ်ၼၼ်ႉၸိုင် ၶဝ်တင်ႈတႄႇဝၼ်းၸိူဝ်ႉၸၢတ်ႈမႃးၼႆႉ ၶဝ်ဢမ်ႇလႆႈသႄႉတၢင်းလႂ် ဢမ်ႇလႆႈဝႃႈတၢင်းလႂ်ၶႃႈၼေႃႈ။ ၶဝ်တိုၵ်းသူၼ်း ၶႂ်ႈလႆႈလွင်ႈၽွမ်ႉႁူမ်ႈ ဢမ်ႇပဵၼ်လွင်ႈၽွမ်ႉႁူမ်ႈၵၼ်မႃးသေတႃႉၵေႃႈ ယူႇၽႂ်ယူႇမၼ်း ဢမ်ႇတိုၵ်းၵၼ်ၼၼ်ႉ လီၼႆယဝ်ႉၶႃႈ ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ၶႃႈႁဝ်းၵေႃႈတေယွၼ်းသပ်းလႅင်းၼႄဢိတ်းၼိုင်ႈ။ ၵွပ်ႈပိူဝ်ႈၽူႈၶၢၼ်ပၢၵ်ႇၼႂ်းၸုမ်းၶူဝ်းၶဵဝ်ၶဝ် ဢၼ်မေႃလဵပ်ႈႁဵၼ်းၼၼ်ႉၼႆၶႃႈၼေႃႈ ၶႃႈႁဝ်းၵေႃႈပဵၼ်ၵူၼ်း ပဵၼ်ၽၵ်းၵၢတ်ႇၵူၼ်းမိူင်းယူႇယူႇၵေႃႉၼိုင်ႈလႄႈ ၶႃႈႁဝ်းၸၢႆးဝၼ်းၵေႃႈပဵၼ်သူပ်းပဵၼ်သဵင်ပၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉ မိူၼ်ၸိူင်ႉၼင်ႇ ဢၼ်မၼ်းလၢတ်ႈမႃးဝႃႈ ၵူၼ်းလူင်ၼႂ်းမုၵ်ႉၸုမ်း SSPP ႁဝ်းၶႃႈၼႆၶႃႈၼေႃႈ လဵင်ႉဝူဝ်းပဵၼ် 10 ပဵၼ် 20 ဢၼ်ဝႃႈၼၼ်ႉ ၸႂ်ႈၶႃႈဢေႃႈ။ မႅၼ်ႈၶႃႈ ဢၼ်ၼႆႉ။ ၵွပ်ႈသင်လႄႈ ၶဝ်လႆႈမီးဝူဝ်းပဵၼ် 10 ပဵၼ် 20 လႃႇၼႆ ဢၼ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၼႂ်းၸႄႈဝဵင်းၼမ်ႉလၼ်ႈ ၸႄႈဝဵင်းသီႇပေႃႉ ၸႄႈဝဵင်းၵျွၵ်ႉမႄး ၸႄႈဝဵင်းၼမ်ႉတူႈ ၸႃႉဢၼ်ပိူၼ်ႈပၢႆႈမိူဝ်ႈၽွင်းပၢင်တိုၵ်းသိုၵ်းသိူဝ်ႁႅင်းၼႃႇၼၼ်ႉသေ ၵမ်းၼႆႉ ၽိူဝ်ႇဝၢႆးပၢင်တိုၵ်းႁႅင်းယဝ်ႉ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ် SSPP ၼၼ်ႉၼႆၶႃႈၼေႃႈ ၵဵပ်းသိုၵ်းႁၢဝ်ႈႁႅင်းလႄႈ မိပ်ႇငႅၼ်းထႅင်ႈလႄႈ ဢၼ်ပိူၼ်ႈမီးလုၵ်ႈၸၢႆးလုၵ်ႈယိင်းၸိူဝ်းၼၼ်ႉၵေႃႈ ပိူၼ်ႈပႅတ်ႈၶူဝ်းၶွင် ဢုၵ်ႉၸႃႇပႅတ်ႉၸေး ၵူႈသမ်ႇသႅၼ်းပိူင်သေ လႆႈပၢႆႈ ဢွၼ်ၵၼ်ပၢႆႈ ဢဝ်ဢသၢၵ်ႈၸၢႆႇၸႂ် လုၵ်ႈလၢင်းၵၢင်တဝ်ႈ လႆႈလွတ်ႈပူၼ်ႉ ၼႂ်းတႂ်ႈမိုဝ်းသိုၵ်းၶူဝ်းၶဵဝ်ၼႆလႄႈ ၽုင်ဝူဝ်းဢၼ်ပိူၼ်ႈမီးဝႆႉလဵင်ႉဝႆႉၼၼ်ႉၼႆ ဢၼ်ပဵၼ်ၽူႈဢွၼ်ႁူဝ် ၼႂ်းတပ်ႉၸုမ်းတပ်ႉၵွင်ၶူဝ်းၶဵဝ် ဢၼ်ယူႇဝႆႉပွတ်းႁွင်ႇ မိူဝ်ႈဢွၼ်တၢင်းၼၼ်ႉ လႆႈသိမ်းဢဝ်သေ ၵမ်းၼႆႉ ၽိူဝ်ႇဝႃႈသိမ်းဢဝ်ယဝ်ႉ ၵမ်းၼႆႉ လႆႈယၢႆႉၼႃႈတီႈမႃးတူၵ်း ၼႂ်းၸႄႈဝဵင်းမိူင်းၵိုင်ၼႆႉၵေႃႈ ဢဝ်မႃးၸွမ်း တဵမ်ဝူဝ်းတဵမ်ၵႂၢႆးၶႃႈ။ ႁိူၼ်းယေးဢၼ်ပီႈၼွင်ႉႁဝ်းၶဝ် မိူင်းတႆးပွတ်းႁွင်ႇ တေဢဝ်ၼမ်ႉတူႈ သီႇပေႃႉ ၵျွၵ်ႉမႄး ၼမ်ႉလၼ်ႈ ၼႃႈၶႃႈၼေႃႈ။ ၸိူဝ်းၼႆႉၵေႃႈ ဢၼ်ပဵၼ်ပီႈၼွင်ႉၵူၼ်းပၢႆႈၽေး ဢၼ်ဢမ်ႇၶႂ်ႈႁဵတ်းသိုၵ်းၶူဝ်းၶဵဝ်ႁေ ဢွၼ်ၵၼ်ငိူင်ႉဝႄႈၵႂႃႇၼၼ်ႉၼႆ သိုၵ်းၶူဝ်းၶဵဝ်ၶဝ် သိမ်းဢဝ်သေ ၽိူဝ်ႇဝႃႈၶဝ်တေလႆႈၶၢႆႉ ယၢႆႉၼႃႈတီႈလူင်းမႃးပွတ်းၸၢၼ်းယဝ်ႉၼႆ ႁိူၼ်းယေးၸိူဝ်းၼၼ်ႉၵေႃႈ ၶၢႆပၼ်ၵူၼ်းတၢင်ႇၸၢဝ်းၶိူဝ်းၵႂႃႇၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း တေလၢတ်ႈၼႄ ႁႂ်ႈမၼ်းတႅၵ်ႇတႅၵ်ႇလႅင်းလႅင်းဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်ၼၼ်ႉၼႆ ၶဝ်ဢဝ်လီသႂ်ႇတူဝ် ဢဝ်သူဝ်ႉသႂ်ႇၵူၼ်းတၢင်ႇၵေႃႉ ဢၼ်ဝႃႈၼၼ်ႉ ဢဝ်တၢင်းၵႅၵ်ႉၼၼ်ႉ ပူႇပၼ်ပိူၼ်ႈ။ ဢၼ်ၶဝ်ႁဵတ်းၼႆႉတႄႉ ပဵၼ်တၢင်းလီလၢႆလၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း တေယွၼ်းသပ်းလႅင်းၼႄဢိတ်းၼိုင်ႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈ ဢၼ်ဢၢႆႈလွႆၶေႃ ၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်ဝႃႈ ဢမ်ႇၸႂ်ႈလွင်ႈတႄႉ ၵူၼ်းသိုၵ်းလႆႈၵႂႃႇသိုဝ်ႉၵိၼ်ဢဝ် 1 လိူၼ်သွင်တူဝ်ၼၼ်ႉ ဢမ်ႇၸႂ်ႈလွင်ႈတႄႉၶႃႈ။ ၶဝ်ဢမ်ႇလႆႈသိုဝ်ႉၶႃႈ။ ၶဝ်ယိုဝ်းၵိၼ်ပႅတ်ႈယဝ်ႉ ၸင်ႇလႆႈၶိုၼ်းသၢင်ႈလူင်းၼိူဝ်ပူႇၵၢင်ႉပူႇၵႄႇၶဝ် ၵဵပ်းငိုၼ်းႁေ ၶိုၼ်းၵႂႃႇသိုဝ်ႉ ဢၼ်ဝႃႈၼၼ်ႉၶႃႈ။ ဢၼ်ၼႆႉၼႃႇ ဢမ်ႇၸႂ်ႈၵူၼ်းလူင်ၼႂ်းမုၵ်ႉၸုမ်း SSPP ၵႂႃႇသိုဝ်ႉပၼ်လုၵ်ႈၼွင်ႉတပႄးၵိၼ် ဢမ်ႇၸႂ်ႈၶႃႈ လွင်ႈၼႆႉ။ ၵွပ်ႈပိူဝ်ႈဝႃႈ ၼႂ်းၽၢႆႇၶၢဝ်ႇ ၼႂ်းၸုမ်းၶူဝ်းၶဵဝ်ၼၼ်ႉ လၢတ်ႈပၼ်လွင်ႈတႄႉ လၢတ်ႈပၼ်လွင်ႈသိုဝ်ႈသိုဝ်ႈၽွင်ႈၵေႃႈလႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းမိူင်းတႆးႁဝ်း ၼင်ႇႁိုဝ်တေၽွမ်ႉၵၼ် ၼင်ႇႁိုဝ်တေပဵၼ်ႁူပဵၼ်တႃပၼ်သိုၵ်းတႆးႁဝ်း မိူၼ်ၸိူင်ႉၼင်ႇ ဢၢႆႈလွႆၶေႃဝႃႈၵူဝ် သိုၵ်းတႆးႁဝ်းၶႃႈ ဢမ်ႇႁိူဝ်ႈႁိူင်း ဢၼ်ဝႃႈၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ယႃႇပေမုင်ႈမွင်းဝႃႈ လွင်ႈႁိူဝ်ႈႁိူင်း ၵွပ်ႈသင်လႄႈ ဢမ်ႇပိုတ်ႇပၢင်တိုၵ်းၸူးၼၼ်ႉ ၵွပ်ႈပိူဝ်ႈ ပိုတ်ႇၸိူင်ႉႁိုဝ်ၵေႃႈတၢႆ ၵႂႃႇဝႆႉယိုဝ်းပိူၼ်ႈၵေႃႈတၢႆ ၶၼၢတ်ႈဝၢင်းၽႅၼ်ဝႃႈ တေၵႂႃႇလၵ်ႉယိုဝ်းပႅတ်ႈၸုမ်း RCSS ဢၼ်မီးတီႈတပ်ႉၸိူဝ်းၼၼ်ႉၵေႃႈ ထုၵ်ႇပိူၼ်ႈယိုဝ်းတၢႆပဵၼ်သိပ်းၸိူဝ်းၼႆႉ မၼ်းပွင်ႇဝႃႈ ၼႂ်းၸုမ်းၶူဝ်းၶဵဝ် မၼ်းဢူၼ်ႈဢွၼ်ႇ။ ၵွပ်ႈပိူဝ်ႈဢူၼ်ႈဢွၼ်ႇၸိူင်ႉႁိုဝ်လႃႇၼႆ လွၵ်းလၢႆးၽီၸဝ်ႈဝၢၼ်ႈၸဝ်ႈမိူင်း ဢၼ်ၽီလီၽီထွတ်ႈၽီမျၢတ်ႈၶဝ်ၸဝ်ႈၸိူဝ်းၼႆႉ ၵုမ်းၶွင်ႈႁႄႉၵင်ႈပၼ်ၸုမ်းႁဵတ်းၵၢၼ်လီ။ ဢၼ်မၼ်းလၢတ်ႈဝႃႈ ၸုမ်းၶူဝ်းၶဵဝ်ၼႆႉ ပေႃးဢမ်ႇလီတႄႉတႄႉၼႆ မၼ်းၵူၼ်ႇပင်းတင်းႁိုင်ယဝ်ႉၼႆၶႃႈဝႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းပႆႇၵူၼ်ႇပင်းႁႃႉ၊ မၼ်းပႆႇသိပ်းၽၢႆႁႃႉ၊ မၼ်းပႆႇၵွႆၶီႈမၼ်းလီႁႃႉ။ ၵူၼ်းမိူင်းတႆးပႆႇႁၢမ်း ဝၢၼ်ႈတႆးၼၼ်ႉ တိုၵ်ႉပဵၼ်မီးလင်ႁိူၼ်းပူၵ်းဝႆႉ မိူၼ်ၸိူင်ႉၼင်ႇတီႈႁူးသူၼ် ၼႂ်းဝၼ်းမိူဝ်ႈၼႆႉ ပိူၼ်ႈၽဝ်ပႅတ်ႈႁိူၼ်းပီႈၼွင်ႉတႆးၼၼ်ႉ ၸွင်ႇႁၼ်ႁႃႉ၊ ပဵၼ်ၽႂ်ၽဝ်ၼႆ ၸွင်ႇႁၼ်ၼႄ။ ဢၢႆႈလွႆၶေႃ ဢွၵ်ႇမႃးလၢတ်ႈပၼ်လွင်ႈတႄႉၽွင်ႈ ပေႃးႁႂ်ႈၵူၼ်းမိူင်းယုမ်ႇယမ်။ မိူၼ်ၸိူင်ႉၼင်ႇ ဢၼ်ဝႃႈတီႈၼႂ်းၸႄႈဝဵင်းလၢႆးၶႃႈၵေႃႈ ၵိၼ်ဝူဝ်းလၢႆပိူၼ်ႈ ဢၼ်ဝႃႈၼၼ်ႉ ဢၢႆႈလွႆၶေႃ ဢွၵ်ႇမႃးၵႄႈဝႃႈ ဢမ်ႇၸႂ်ႈ ၸႂ်ႈဢေႃႈ။ သိုၵ်းၶူဝ်းၶဵဝ်ၶဝ် ၵႂႃႇယိုဝ်းၵိၼ်ပႅတ်ႈ ဝူဝ်းပီႈၼွင်ႉပွတ်း ၽၢႆႇဢွၵ်ႇလၢႆးၶႃႈၼႆၶႃႈၼေႃႈ။ ဝၢၼ်ႈတႄႉ ၶႃႈတေဢမ်ႇလၢတ်ႈဢႃႈ။ တၢင်းၽၢႆႇဢွၵ်ႇလၢႆးၶႃႈ ၵႂႃႇယိုဝ်းၵိၼ် ၶႂ်ႈၵိၼ်ဝူဝ်းၽႂ် ၼႄဝႃႈပဵၼ်ဝူဝ်းသိုၵ်းၶူဝ်းလၢႆးၼႆ ၵႂႃႇယိုဝ်းၵိၼ်လၢႆလၢႆ။ ဢၼ်ၼႆႉ ဢမ်ႇလႆႈသိုဝ်ႉၶႃႈၼႃႇ။ ဢၼ်ၼႆႉၵေႃႈ ပွင်ႇဝႃႈ ၼႂ်းၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်ၼၼ်ႉ ၼႄဝႃႈ ၵူၼ်းမိူင်းပဵၼ်ၵူၼ်းသႂ်ႇႁၢႆႉပၢႆႉသီၶဝ်၊ ၼႄဝႃႈ ၵူၼ်းမိူင်းၼၼ်ႉ ဢမ်ႇၶဝ်ႈၶၢင်ႈၶဝ် ဢမ်ႇပဵၼ်ၸႂ်ၶဝ် ဢၼ်ဝႃႈၼၼ်ႉ ၶႃႈႁဝ်းၵေႃႈ ၶႂ်ႈႁူႉၵႄႈ။ လွင်ႈတႄႉပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆ ဢွၵ်ႇမႃးလၢတ်ႈၼႄၵူၼ်းမိူင်း ႁႂ်ႈမၼ်းႁူႉ ႁႂ်ႈမၼ်းတႅၵ်ႇတႅၵ်ႇလႅင်းလႅင်း ဢိတ်းၼိုင်ႈၶႃႈၼႃႇ။ ၸႂ်ႈယဝ်ႉ ဢၼ်ဝႆႉဝႃႈ ၵူၼ်းလူင်ၶဝ် လဵင်ႉဝူဝ်းပဵၼ်သိပ်းပဵၼ်သၢဝ်းၼၼ်ႉၸဝ်ႈ ၶဝ်ဢမ်ႇလႆႈသိုဝ်ႉ ဢၼ်ၼၼ်ႉ ၵႂႃႇသိမ်းဢဝ်ၶူဝ်းၶွင်ပိူၼ်ႈမႃးႁဵတ်းၶွင်တူဝ်ၸဝ်ႈၵဝ်ႇႁေ ၶိုၼ်းဢဝ်လဵင်ႉၵူၼ်းသိုၵ်းၵၼ်မႃး ဢမ်ႇၸႂ်ႈဢဝ်လဵင်ႉလၢႆလၢႆၵမ်းၼႆႉ။ ပေႃးဝႃႈဢဝ်ဝူဝ်းၼၼ်ႉ ၵႂႃႇလဵင်ႉၼႂ်းတပ်ႉသိုၵ်းၼႆႉ ၵမ်းၼႆႉ ၶိုၼ်းႁၵ်းဢဝ်ငိုၼ်းလိူၼ်တပ်ႉသိုၵ်းၼၼ်ႉ။ ဢၼ်ၼႆႉ ဢမ်ႇၸႂ်ႈလွင်ႈတႄႉၼႆ မိူဝ်းၶိုၼ်းၵႂႃႇထၢမ်တူၺ်း ၵူၼ်းၼႂ်းတပ်ႉသိုၵ်း။ ယႃႇပေဝႃႈ ၵူၼ်းၼႂ်းတပ်ႉသိုၵ်းၼၼ်ႉ ပဵၼ်ၸႂ်သူၵူႈၵေႃႉ ႁၵ်ႉသူၵူႈၵေႃႉ။ ၶၢဝ်ႇတီႈဢၼ်ႁဝ်းလႆႈမႃးၼၼ်ႉ မိူၼ်ၸိူင်ႉၼင်ႇဝႃႈ ငိုၼ်းလိူၼ်ၼႆႉ မၼ်းဢေႇ။ ၵူၺ်းၵႃႈ ပေႃးဝႃႈၵူၼ်းလူင်ၶဝ်ၵႂႃႇဢဝ်ၼိူဝ်ႉဢဝ်သင်မႃး ပေႃးၼႆၸိုင် မႃးပၼ်မႃးၸႅၵ်ႇၵႃႈၼၼ်ႉၵႃႈၼႆႉၼႆ ၶိုၼ်းႁၵ်းဢဝ်ၼႂ်းငိုၼ်းလိူၼ်ၶဝ်ၼၼ်ႉ ပဵၼ်ၸိူင်ႉႁိုဝ်။ လၢတ်ႈပၼ်လွင်ႈတႅတ်ႈတေႃးဢိတ်းၼိုင်ႈၶႃႈၼႃႇ၊ လၢတ်ႈပၼ်လွင်ႈတႅတ်ႈတေႃး မိူၼ်ၸိူင်ႉၼင်ႇၵဝ်ၶႃႈပဵၼ်ၵူၼ်းမိူင်း ၽၵ်းၵႃႈၵူၼ်းမိူင်းယူႇယူႇၼႆႉ လၢတ်ႈဢိတ်းၼိုင်ႈၶႃႈၼႃႇ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင် ၵမ်းတေမႃးလၢတ်ႈၼႄ ၸုမ်းၵျႃႇၽႅၼ်ႉ ဢၼ်တီႈ SSPP ၶဝ်မႃးပၢၵ်ႈပႅတ်ႈဝႃႈ ဢမ်ႇလႆႈဢဝ်ႁူမ်ႇလူမ်ႈပၼ် ၸုမ်းၵျႃႇၽႅၼ်ႉၼၼ်ႉ ၵမ်းၶႃႈႁဝ်းတေမႃးၽတ်းၶေႃႈၼႄၵႂႃႇထႅင်ႈ တွၼ်ႈတၢင်းၼႃႈၼႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင် ၽၢႆႇဢွၵ်ႇဝဵင်းမိူင်းၵိုင်ၼႆႉ ၽၢႆႇဢွၵ်ႇဝဵင်းမိူင်းၵိုင်ၼႆႉ ယူႇယူႇၵႆႉမီးဝူဝ်းႁၢႆ ယူႇယူႇၵႆႉမီးၵႂၢႆးႁၢႆၶႃႈ။ ၵူၺ်းၵႃႈ ဢမ်ႇႁူႉဝႃႈ သတ်းဢီႈသင် ဢဝ်ၵႂႃႇၵိၼ်ၼႆတႄႉ ဢၼ်ၼၼ်ႉတႄႉ ၸၢႆးဝၼ်း ထတ်းတူၺ်းလီလီၶႃႈ။ သတ်းၸိူဝ်းၼႆႉသမ်ႉ ၵိၼ်မူတ်းၵိၼ်သဵင်ႈၶႃႈ၊ ဢမ်ႇႁၼ်ႁွႆးသၢၵ်ႈ ဢမ်ႇႁၼ်ႁွႆးလိူဝ်မၼ်းသင် ဢၼ်ၼႆႉၶႃႈ။ ပေႃးဝႃႈ ၽၢႆႇဢွၵ်ႇဝဵင်းမိူင်းၵိုင်ၼႆ သမ်ႉတေမီးသတ်းၸႃႉလႂ်လႃႇၼႆ ပီႈၼွင်ႉၶဝ် ၶိုၼ်းၵႂႃႇဝူၼ်ႉတူၺ်းၶႃႈ လွင်ႈၼႆႉၼႃႈ၊ ၶိုၼ်းၵႂႃႇဝူၼ်ႉတူၺ်း။ ယဝ်ႉၵေႃႈ ဢၼ်ဝႃႈ ၵူၼ်းလူင်ၶဝ် ဢဝ်ဝူဝ်းၶဝ် ၵႂႃႇပၼ်လုၵ်ႈၼွင်ႉတပႄးၵိၼ်ၼၼ်ႉၼႆႉ မီးတီႈလႂ်၊ ပဵၼ်မုၵ်ႉၸုမ်းလႂ်၊ ယဝ်ႉပဵၼ်ၼႂ်းပွတ်းတွၼ်ႈဢိူင်ႇလႂ် ၶွင်မိူင်းၵိုင်။ ဢၢႆႈလွႆၶေႃ ယူႇၼႂ်းၸႄႈဝဵင်းမိူင်းၵိုင်လႄႈ လႆႈမႃးလဵပ်ႈႁဵၼ်း ၼႂ်းၸႄႈဝဵင်းမိူင်းၵိုင် လၢတ်ႈပၼ်ႁႂ်ႈတႅတ်ႈတႅတ်ႈလႅင်းလႅင်းၶႃႈ။ ဢၼ်ဝႃႈ ၵူၼ်းဢမ်ႇႁူႉ ၶႂ်ႈၵႂႃႇယႃႉၸိုဝ်ႈသဵင် တပ်ႉသိုၵ်း SSA ဢၼ်ဝႃႈၼၼ်ႉ ယႃႇပေလၢတ်ႈ SSA ၼၼ်ႉၼႃႈ၊ ယႃႇပေလၢတ်ႈ။ ပေႃးသူၶႂ်ႈလၢတ်ႈၵေႃႈ RCSS SSA ၼၼ်ႉၵူၺ်း၊ SSPP SSA ၼၼ်ႉ မီးယဝ်ႉ။ ၵွပ်ႈပိူဝ်ႈသင်လႄႈ ဢမ်ႇမီးၼႆ ၵွပ်ႈပိူဝ်ႈဝႃႈ ပဵၼ်ၶီႈၶႃႈပိူၼ်ႈၵႂႃႇ။ ၶီႈၶႃႈပိူၼ်ႈၵႂႃႇ ၵမ်းၼႆႉ တႃႇတေဢဝ်ႁူမ်ႇလူမ်ႈပၼ် ၸုမ်းၵျႃႇၽႅၼ်ႉၵေႃႈႁိုဝ်၊ တႃႇတေဢဝ်ႁူမ်ႇလူမ်ႈပၼ် ၸုမ်းသိုၵ်းမၢၼ်ႈၵေႃႈႁိုဝ်၊ တႃႇတေဢဝ်ႁူမ်ႇလူမ်ႈပၼ် ၸုမ်းသိုၵ်းဝႃႉၵေႃႈႁိုဝ်။ ၵမ်းၼႆႉ ႁိုဝ်သၢမ်ႁိုဝ်ၼႆႉ ပဵၼ်ၽႂ်လႃႇ။ သမ်ႉပဵၼ်သူၵေႃႉၵေႃႇၽိူဝ်ႉၼႂ်းႁိူၼ်းၶိုၼ်ႈမႃးလႄႈ မၼ်းၸင်ႇႁဵတ်းႁႂ်ႈၵူၼ်းမိူင်းတုၵ်ႉၶ ၸွင်ႇၸႂ်ႈႁိုဝ်။ ၼႂ်းဝၼ်းမိူဝ်ႈၼႆႉ ပေႃးသူတိုၵ်ႉပၼ်ၽူႈၵၢၼ်ပၢၵ်ႇသူ ဢွၵ်ႇမႃးတႅမ်ႈတၢင်ႇလၢတ်ႈၶၢဝ်ႇ လွင်ႈဢၼ်ဢမ်ႇသိုဝ်ႈဢမ်ႇၸႂ်ႈ လွင်ႈဢၼ်ဢမ်ႇတႅတ်ႈတေႃး လွင်ႈဢၼ်ဢမ်ႇမၢၼ်ႇမႅၼ်ႈ ၸိူဝ်းၼႆႉ ပေႃးၼႆ ၶႃႈႁဝ်းၸၢႆးဝၼ်းၼႆႉၶႃႈ တေပဵၼ်ၵေႃႉဢွၵ်ႇမႃး ၵွၵ်းသိုဝ်ႇပိုတ်ႇလင်သူႁႂ်ႈၼႄ ႁႂ်ႈၵူၼ်းတင်းၼမ် ပေႃးလႆႈႁူႉဝႃႈ လင်သူလၢႆးႁႃႉ လင်သူလၢႆး ၼႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈသႄႉၶႃႈ၊ လွင်ႈတႄႉလၢႆလၢႆ။ ပေႃးဝႃႈလွင်ႈတႄႉလၢႆလၢႆၼႆ ၼႂ်းၸုမ်းသူၼၼ်ႉ ဢမ်ႇႁတ်းလၢတ်ႈၶႃႈ။ ဢၼ်ဝႃႈၸုမ်းႁဝ်းၼႆႉ ပွင်ဢမ်ႇႁဵတ်းလီ ပေႃးၼႆၵွႆဢိူဝ်ႈၼႆ ပႆႇႁွင်ႉဝႃႈၵွႆႁႃႉ ၼႂ်းဝၼ်းမိူဝ်ႈၼႆႉ။ ပႆႇႁွင်ႉဝႃႈၵွႆႁႃႉ၊ ပႆႇႁွင်ႉဝႃႈသုမ်းႁႃႉ၊ ပႆႇႁွင်ႉဝႃႈဢိူၼ်ဢိူဝ်ႈႁႃႉ၊ ပႆႇႁွင်ႉလႆႈဝႃႈ ဢၢႆႈငိူဝ်ႈတဵမ်တူဝ်ႁႃႉ ၼႂ်းဝၼ်းမိူဝ်ႈၼႆႉ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သူဢၼ်ယူႇၼႂ်းတပ်ႉသိုၵ်းၼၼ်ႉ တေၽိတ်းၸႂ်ၶႃႈ။ ပေႃးသူဢမ်ႇလႆႈငိူဝ်ႈ မိူၼ်ၸိူင်ႉၵဝ်ၶႃႈဝႃႈလၢတ်ႈၵေႃႈ ယႃႇပေၽိတ်းၸႂ်ၶႃႈၼႃႈ။ ၵမ်ႈပႃႈၼမ် ၵူၼ်းဢၼ်ယူႇၼႂ်းတပ်ႉသိုၵ်းၶူဝ်းၶဵဝ်ၼႆႉ ၸၼ်ႉၵူၼ်းဢွၼ်ႇ မိူဝ်ႈလဵဝ်ဢၼ်ၶဝ်ၵဵပ်းသိုၵ်းမႃးၼၼ်ႉ လႆႈမႃးၽူင်းသေတႃႉ ၵူၺ်းၵႃႈ ထုၵ်ႇၽူႈဢွၼ်ႁူဝ်ၼၼ်ႉ ႁုပ်ႈသိမ်းဢဝ်ႁေ ၵႂႃႇပၼ်လုၵ်ႈလၢင်းၼၢင်းမေးၶဝ်ၸႂ်ႉ ၸိူဝ်းၼႆႉၵေႃႈ မီးတင်းၼမ်။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်သိုၵ်းႁၢၼ်ဢွၼ်ႇ ဢၼ်ၶဝ်ႈမႃးတႃႇတေသွၼ်ၵၢၼ်ၸိူဝ်းၼႆႉၵေႃႈ သိုၵ်းၶူဝ်းၶဵဝ် ဢၼ်ပဵၼ်ၽူႈယႂ်ႇ လႄႈ ႁူဝ်ၼႃႈမုၵ်ႉၸုမ်းၶူဝ်းၶဵဝ်ၼၼ်ႉ ဢမ်ႇပၼ်ယိပ်း။ ပေႃးဝႃႈသွၼ်ၵၢၼ်ယဝ်ႉ လူင်းႁူင်းၽွင်ၵႃႈ ႁူင်းၽိုၵ်းၵၢၼ်သိုၵ်းယဝ်ႉ ၸင်ႇဢၢပ်ႈပၼ်ၶိုၼ်းၼႆ။ ၽိူဝ်ႇလူင်းမႃးႁူင်းၽိုၵ်းၵၢၼ်သိုၵ်းယဝ်ႉ ယႃႇၶႄႇၶႄႇလီငၢမ်းၶိုၼ်းမႃးထၢမ်ဝႃႈ ႁူင်းၸႃႉဢၼ်ၵႂႃႇၵဵပ်းၸိူဝ်းၼၼ်ႉ တွင်ႇပႃးပၼ်လႆႈၶိုၼ်းၶႃႈၸဝ်ႈႁဝ်း။ သူဢမ်ႇမီးတႃႇတေလႆႈယိပ်းၽူင်းထႅင်ႈယဝ်ႉ။ ပေႃးဝႃႈသူယိပ်းၽူင်းၼႆ ၵမ်းသူတေဢဝ်ၶၢဝ်ႇလုတ်ႈဢွၵ်ႇၵႂႃႇတၢင်းၼၼ်ႉတၢင်းၼႆႉၼႆ ႁဝ်းသိမ်းဢဝ်ပႅတ်ႈမူတ်းယဝ်ႉၼႆ။ ဢၼ်ၼႆႉ ႁႂ်ႈၽူႈၶၢၼ်ပၢၵ်ႇၼႂ်းၸုမ်းၶူဝ်းၶဵဝ် လႆႈထွမ်ႇလႆႈငိၼ်းလႄႈ ဢၼ်ၸိုဝ်ႈၸႂ်ႈၼၼ်ႉ တွင်ႇတႄႉႁႃႉၼႆ ၶိုၼ်းၵႂႃႇထတ်းတူၺ်း လၢတ်ႈပၼ်ၵူၼ်းမိူင်းလွင်ႈတႄႉ လၢတ်ႈပၼ်သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼၼ်ႉ ႁႂ်ႈပေႃးမီးႁႅင်းၸႂ်ၽွင်ႈလႄႈ ၼႃႈ။ ပေႃးပဵၼ်ၽူႈဢွၼ်ႁူဝ်ၵိၼ်လီၶႃႈ၊ ပေႃးပဵၼ်ၵူၼ်းဢွၼ်ႇၸၼ်ႉပႃႈတႂ်ႈၵိၼ်ၼေႃႇ သမ်ႉပႆႇလႆႈပဵၼ်ၼေႃႇတူမ်ႈလေႃးၵိူဝ်ဝႆႉၵွၼ်ႇ။ ဢၼ်ၼႆႉပွင်ႇဝႃႈ ၼႂ်းၸုမ်းၶူဝ်းၶဵဝ်ၼႆႉ ဝႆႉၸၼ်ႉထၢၼ်ႈတႃႇၵူၼ်းၶဝ် ၸိူင်ႉၼၼ်ၶႃႈႁႃႉၼႆ ၼႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈဢထမ်ႇမတဵၵ်းတဵင် တႃႇတေႁဵတ်းတတ်းတေႃႇဝီႇတီႇဢူဝ်ႇ ဢၼ်ၼၼ်ႉဢၼ်ၼႆႉႁေ မႃးတၢင်ႇလူင်ၼႄၵူၼ်းမိူင်း ဢၼ်ၼၼ်ႉၵေႃႈ ယႃႇပေႁဵတ်းၶႃႈ ၼႃႈ၊ ယႃႇပေႁဵတ်းၶႃႈ၊ ဢၢႆတူဝ်သီႇတိၼ်ဢိတ်းၶႃႈၼႃႈ။ ဢၼ်ၼႆႉၵေႃႈ ယွၼ်းပၼ်ၾၢင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သူၵိၼ်ပႅတ်ႈၶွင်လၢႆပိူၼ်ႈၼႆႉဝႃႈ လူဝ်ႇလႆႈသိုဝ်ႉ လူဝ်ႇၸိူင်ႉၼၼ်ဢေႃႈ။ ၶၼၢတ်ႈယွၼ်းၶဝ်ႈၼႂ်းၸႄႈဝဵင်းလၢႆးၶႃႈ ႁဵင်ပၢႆၼႆႉ ဢမ်ႇဢဝ်ၶဝ်ႈသေဢိတ်း ဢဝ်ငိုၼ်းလၢႆလၢႆၼၼ်ႉ ပွင်ႇဝႃႈ သိုၵ်းၶူဝ်းၶဵဝ် ဢဝ်ၵႂႃႇသိုဝ်ႉလဵင်ႉၽႂ်။ ဢဝ်ငိုၼ်းၼႆႉ ၵႂႃႇမုၼ်တီႈလႂ်၊ ၵႂႃႇႁဵတ်းပၼ်ၽႂ်၊ ၵႂႃႇၸၢႆႇပၼ်ငိုၼ်းလိူၼ်လုၵ်ႈၼွင်ႉတပႄးႁႃႉ၊ ဢမ်ႇၼၼ် ဢဝ်ၵႂႃႇလဵင်ႉလုၵ်ႈလၢင်းၼၢင်းမေး မေးၼွႆႉမေးလူင်ၶဝ်ႁႃႉၼႆ ၶိုၼ်းၵႂႃႇဝူၼ်ႉတူၺ်းၵၼ်ၼႆၼႃႇ၊ ၶိုၼ်းၵႂႃႇဝူၼ်ႉတူၺ်းၶႃႈ။ ပေႃးၵဝ်ၶႃႈလၢတ်ႈၵႂႃႇလၢတ်ႈမႃးသမ်ႉဝႃႈ သူယူႇမိူင်းပိူၼ်ႈၼႆ သူတေႁၼ်သင်၊ တႃၵူၼ်းဢွၵ်ႇၶၢဝ်ႇၼႆႉ မၼ်းမီးသွင်လုၵ်ႈၼႆႉၼေႃႈ၊ တဵမ်မူတ်းဢႃႈ တဵမ်မူတ်းဢႃႈ ၼႃႇ။ ၵူၼ်းဢွၵ်ႇၶၢဝ်ႇၼႆႉ တႃမၼ်းတဵမ်မူတ်းဢႃႈ။ ၵူၺ်းၵႃႈ သူပ်းၵူၼ်းဢွၵ်ႇၶၢဝ်ႇၼၼ်ႉ မၼ်းမီးၼမ်ၼႃႇ၊ ၵူၺ်းၵႃႈ ဢၼ်လၢတ်ႈလႆႈတႄႉ မီးႁူးလဵဝ်ၼႆႉၵူၺ်း သွင်ႁူးၼႆႉ။ ၵွပ်ႈၼၼ်လႄႈ ဢၼ်ဝႃႈပဵၼ်ၽၢႆႇၶူဝ်းၶဵဝ်ၼႆႉ ပေႃးဝႃႈမီးဢႃႇၼႃႇ ၸိူင်ႉၼၼ်ၸိူင်ႉၼႆ ပေႃးမႃးႁႃဢုပ်ႇၵေႃႈ လွင်ႈၵၢၼ်ႁၢႆႉ ၵၢၼ်မိူၵ်ႈ ၵၢၼ်ၵျၢမ်း ၵၢၼ်ၸိူင်ႉၼႆၸိူင်ႉၼႆ ၵတ်ႉၶႅၼ်ႇၼႃႇ။ ၵူၺ်းၵႃႈ ပေႃးၺႃးတူဝ်တႄႉတေႃႇတႄႉ တူဝ်တေႃႇတူဝ်တႄႉ ငႄႈလွမ်လွမ် ပိူၼ်ႈယဵပ်ႇႁူဝ် တိုၵ်ႉဝႃႈၵၼ်တေႃးပိူၼ်ႈယူႇၼၼ်ႉၼႃႇ။ ၵဝ်ၶႃႈပႆႇလီဢၢမ်း ဢၼ်ၼႆႉၶႃႈၼႃႇ ၵဝ်ၶႃႈတွပ်ႇပၼ်ယဝ်ႉ လွင်ႈၵိၼ်လၢႆဝူဝ်းပိူၼ်ႈ ၼႂ်းၸႄႈဝဵင်းလၢႆးၶႃႈၼႃႇ။ ဢၼ်ၼႆႉ ၵဝ်ၶႃႈလၢတ်ႈၼႄယဝ်ႉ။ ၽူႈၶၢၼ်ပၢၵ်ႇသူ ဢွၵ်ႇမႃးလၢတ်ႈတိၵ်းတိၵ်း ၵဝ်ၶႃႈၵေႃႈ တိုၼ်းတေဢွၵ်ႇမႃးတွပ်ႇတိၵ်းတိၵ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၶႂ်ႈၽၢၵ်ႇထိုင် ဢၼ်ပဵၼ်ၸႂ်ၶူဝ်းၶဵဝ်ဢိတ်းၼိုင်ႈၶႃႈ။ ဢၼ်တိုၵ်ႉၶႂ်ႈမႃးလဵၼ်ႈၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ယူႇတၢင်းမိူင်းထႆးၼႆႉ ယႃႇပေလႆႈလုတ်ႈသူပ်းဢွၵ်ႇမႃးၶႃႈၼႃႇ။ ၵဝ်ၶႃႈဢီးလူၶႃႈဢေႃႈ။ ၵဝ်ၶႃႈဢီးလူၶႃႈ။ ၵွပ်ႈပိူဝ်ႈသင်လႄႈ ဢီးလူၼႆႉ မိူဝ်ႈဢွၼ်တၢင်းၵေႃႈ ယၢမ်ႈၺႃးမႃးၵမ်းၼိုင်ႈယဝ်ႉ။ ယႃႇႁႂ်ႈမီးပွၵ်ႈၵမ်းသွင်ၶႃႈ ဢီးလူၵၼ်။ ဢၼ်ၼႆႉတႄႉ ပၼ်ၽၢင်ႉၵၼ်ၵူၺ်းၶႃႈၼႃႇ။ ၵဝ်ၶႃႈၸၢႆးဝၼ်းတႄႉ ဢမ်ႇႁဵတ်းသင်ၶႃႈ။ ဢၼ်ၼၼ်ႉ ယူႇတီႈပုၼ်ႈသုၼ်ႇတူဝ်သူၸဝ်ႈ ၶႂ်ႈႁဵတ်းၵူၺ်း။ ဢၼ်ၼႆႉလႄႈ ဢီးလူလႄႈ လၢတ်ႈၵူၺ်းၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေႃႇမႃး ပဵၼ်လိၵ်ႈပိုၼ်ၶၢဝ်ႇ ၸုမ်းၶူဝ်းၶဵဝ်ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ၸွမ်သိုၵ်းလူင်ၶိူဝ်းတႆး ၵႅမ်ႁူဝ်ပဝ်ႈၼိုင်ႈ SSPP ဢွၵ်ႇၶေႃႈပူင် တေဢမ်ႇလႆႈႁပ်ႉၸုမ်းၶႄႇၵျႃႇၽႅၼ်ႉ ပွၵ်ႈၵမ်းၼိုင်ႈ လႄႈ ပွၵ်ႈၵမ်းသွင် ပိူင်ႈၵၼ်ၸိူင်ႉႁိုဝ် ဢၼ်မၼ်း ၵူတ်ႇသွၵ်ႈတၢင်းဝၢၼ်ႈပၢင်ႇ ဢိူင်ႇဝၢၼ်ႈႁႅင်ႈ ၸႄႈဝဵင်းလၢႆးၶႃႈၼၼ်ႉ ဢဝ်ၶၢႆႉၵႂႃႇဝႆႉတၢင်း ဝၢင်ႈမိူင်း မိူင်းၵိုင် ပႃႈတႂ်ႈၵုမ်းၵမ်ၶိင်းသႅင်ဝႃႉ ၼႆ ၵႅမ်ၽူႈပွင်ၵၢၼ်သိုၵ်း ၵေႃႉထီႉသၢမ် SSPP ၵူၼ်းၼႂ်းသိုၵ်း SSPP ၵေႃႉၼိုင်ႈ ႁၼ်ၶဝ်မႃးသိုဝ်ႉၽၵ်း ၼႂ်းၵၢတ်ႇသေ လၢတ်ႈၼႄဝႃႈ ဝၢၼ်ႈႁႆးသမ်ႉ မီးၶႄႇၸဝ်ႈၼၼ်ႉ ၶႄႇၸဝ်ႈၼႆႉ ပဵၼ်ၶႄႇၸုမ်းၵျႃႇၽႅၼ်ႉ ဝႃႈၼႆ။ ဢၼ်ၼၼ်ႉၵေႃႈ တေပဵၼ်လိၵ်ႈ ပၢၵ်ႇပႅတ်ႇ ပွၵ်ႈၵမ်းသွင် ၼႆၶႃႈ ၼႆၶႃႈၼေႃႈ။ တေဢဝ်ပွၵ်ႈၵမ်းသွင် ဢွၼ်တၢင်းၵွၼ်ႇၶႃႈၼေႃႈ။ ပႃးထွမ်ႇၵႂႃႇၸွမ်းၵၼ်ၶႃႈ။ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး ၼႆၶႃႈၼေႃႈ။ ၵေႃႇမသျိၼ်ႇ သိမ်းလၵ်းမၢႆလႄႈ ထတ်းသၢင်ၼႃႈၵၢၼ် လိၵ်ႈ 1105 ၶပ 04 ၼသ 2 ဝၼ်းပီလိူၼ်ၼီႈမေႇ ပီ 2024 ဢေႃႈ ဢၼ်ၼႆႉပဵၼ်ဢွၼ်တၢင်းသုတ်းၶႃႈၼေႃႈ ၼႆၼေႃႈ။ ပီ 2024 လိူၼ်မေႇ 13 ဝၼ်း ထိုင်ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉ လႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လွင်ႈတၢင်းၶေႃႈပူင်ပိုၼ်ၽၢဝ်ႇ လွင်ႈတေဢမ်ႇလႆႈႁပ်ႉဝႆႉၸုမ်းၵျႃႇၽႅၼ်ႉ ႁပ်ႉႁၼ်လိၵ်ႈၶေႃႈပူင်ပိုၼ်ၽၢဝ်ႇၼႆႉယဝ်ႉ ၸဝ်ႈၼႃႈတီႈဢၼ်ၵဵဝ်ႇၶွင်ႈ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉ လႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉႁဝ်းၶဝ် တူင်ႉၼိုင်ပၵ်းသဝ်းမီးဝႆႉ ၵူႈတီႈၵူႈတၢင်းၼၼ်ႉ တေလႆႈဢွၼ်ၵၼ်လူင်းၵူတ်ႇထတ်းၵႂႃႇ ၵူႈတီႈၵူႈတၢင်း ၼိုင်ႈ ၸုမ်းၵျႃႇၽႅၼ်ႉ ပဵၼ်ၸုမ်း ပဵၼ်ၸိူဝ်းၵေႃႈလီ ၵေႃႉလႂ်ၵေႃႉၼၼ်ႉၵေႃႈလီ တိုၼ်းတေဢမ်ႇလႆႈပၼ် တိုၼ်းတေဢမ်ႇလႆႈပၼ်တဵတ်ႇမူၵ်းမီးဝႆႉ ယူႇၼႂ်းၼႃႈတီႈလႃးလႃး။ ၶႄႇၵျႃႇၽႅၼ်ႉ ဢၼ်တဵတ်ႇမူၵ်းဝႆႉယူႇၸိူဝ်းၼၼ်ႉ တေလႆႈလိုပ်ႈႁေႃႈ တေလႆႈလိုပ်ႈႁေႃႈဢွၵ်ႇပူၼ်ႉ ၼႂ်းတူင်ႇၼႃႈတီႈ ဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၶၼ်ၽႂ် ၶၼ်ၽႂ်ၵမ်းသိုဝ်ႈယူႇယဝ်ႉ။ သွင် ၵူၼ်းသိုၵ်း ၵူၼ်းမိူင်း ၵေႃႉလႂ်သေမဝ်ႇဝႃႈ ႁပ်ႉႁၼ်ၶေႃႈပူင်ပိုၼ်ၽၢဝ်ႇ ယဝ်ႉၵေႃႈ တိုၵ်ႉသိုပ်ႇလၵ်ႉလွမ် ပၼ်သုၼ်ႇလႆႈ ၶႄႇၵျႃႇၽႅၼ်ႉၶဝ် တဵတ်ႇမူၵ်းမီးဝႆႉယူႇၸိုင် တေလႆႈၶၢမ်ႇဢဝ်လွင်ႈၵၢၼ်ၵႃႉ ပၼ်တၢမ်ႇၶွၵ်ႈၶင် လႄႈ ၵၢၼ်ၵျၢမ်း ၶႃႈသိမ်းဢဝ်ပႃးဢွင်ႈတီႈ ပၼ်ၸုမ်းၵျႃႇၽႅၼ်ႉၶဝ် တဵတ်ႇမူၵ်းယူႇသဝ်းဝႆႉၸိူဝ်းၼၼ်ႉ။ ငႃႈ ၸုမ်းၶႄႇၵျႃႇၽႅၼ်ႉၼၼ်ႉၵေႃႈ တေလႆႈၶၢမ်ႇတၢင်း ယိင်ႈ ထိင်းၵမ်ဢၢပ်ႈပၼ်ၸိုင်ႈမိူင်းၶႄႇၵႂႃႇယူႇယဝ်ႉ။ ၶေႃႈပူင်ပိုၼ်ၽၢဝ်ႇ မီးၼင်ႇၼႆ။ ၸွမ်သိုၵ်းလူင်ၶိူဝ်းတႆး ၵႅမ်ႁူဝ်ပဝ်ႈၼိုင်ႈ ၽူႈဢွၼ်ႁူဝ် ၸုမ်းၵေႃႇမသျိၼ်ႇ ထိင်းသိမ်းလၵ်းမၢႆလႄႈ ထတ်းသၢင်ၼႃႈၵၢၼ် ပႃႇတီႇမႂ်ႇသုင်ၸိုင်ႈတႆး ၽိုၼ်မိူၼ်ၸုမ်းဢွၼ်ႁူဝ်ပၢႆးမိူင်း ပႃႇတီႇမႂ်ႇသုင်ၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး ႁွင်ႈလုမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးထွမ်ႇၸဝ်ႈသိုၵ်းလူင်ၶိူဝ်းတႆး ၸဝ်ႈၶုၼ်သႅင်ၶႃႈၼေႃႈ၊ ၸဝ်ႈၶုၼ်သႅင် ဢၼ်ႁူဝ်လွၵ်းလွၵ်းဢၼ်လၢတ်ႈၵႂၢမ်းလႆႈ ၶႆႈၸႂ်ဝႆႉၵဝ်ၶႃႈၼႃႇ။ ၶႆႈၸႂ်ဝႆႉၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းမႃးတူၺ်းဢၼ်ၼႆႉ ဢၼ်တီႈၶဝ်ဢဝ်မႃးပွႆႇဝႆႉတီႈဝၢၼ်ႈပၢင်ႇ လၢႆးၶႃႈ ဢၼ်ဝႃႈၼႆႉ ပဵၼ်ၸုမ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ၶိင်းမွင်ႇ လုၵ်ႉၶဵဝ် ပဵၼ်ၽူႈယိပ်းၵမ်လႄႈ ဢၼ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ တီႈၼႂ်းၸႄႈဝဵင်းလၢႆးၶႃႈ ႁိုဝ် တီႈဝၢၼ်ႈႁႅင်ႈ ၼႆႉပဵၼ်ၸုမ်းၶိင်းမွင်ႇ လုၵ်ႉၶဵဝ် ၽူႈ ဢီႈသင် ၽူႈၼမ်းၼႂ်းမၢႆၼိုင်ႈ ၸဝ်ႈၶိူဝ်းတႆး ဢမ်ႇႁူႉဢမ်ႇႁၼ်တႄႉ ယူႇတေပဵၼ်ၵႂႃႇဢမ်ႇလႆႈ။ ဢၼ်ၼႆႉ ၸုမ်းမွင်ႇ လုၵ်ႉၶဵဝ်ၶဝ် ပၢႆၵႂႃႇႁပ်ႉႁႃမႄႈယိင်း မိူင်းတႆးပွတ်းႁွင်ႇ ဢမ်ႇၼၼ် ပွတ်းတၢင်ႉယၢၼ်း လူင်းမႃးပဵၼ်မႄႈမွၵ်ႇယႃႈ ပၼ်ၸုမ်းၵျႃႇၽႅၼ်ႉၶဝ် ၸိူဝ်းၼႆႉၵေႃႈ မီးတင်းၼမ်။ ဢၼ်ၼႆႉ လႆႈဝႃႈ ဢမ်ႇႁူႉဢမ်ႇႁၼ်တႄႉ ယူႇဢမ်ႇၸႂ်ႈၶႃႈယူဝ်ႉ ၸဝ်ႈၶဝ် ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းပဵၼ်ၵူၼ်းဢၼ်မေႃသေၼႄလႄႈ ဢမ်ႇၸႂ်ႈလိူဝ် ၵေႃႉႁဵတ်းပဵၼ်မႃးၼၼ်ႉၼႆ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းတင်းၼမ်တင်းလၢႆ ပဵၼ်ႁိုဝ်မႃးၵေႃႈ ၵူၼ်းမိူင်းတိုၼ်းတေလႆႈႁူႉ ၵူၼ်းမိူင်းတိုၼ်းတေလႆႈႁၼ် ဢၼ်ဝႃႈၼၼ်ႉ။ ၵမ်းၶႃႈႁဝ်းတေမႃးသပ်းၼႄ တီႈၵႂႃႇတီႈမႃးထႅင်ႈ ယၢႆႉၵျႃႇၽႅၼ်ႉတီႈလႂ် ၵႂႃႇတီႈလႂ် ဢၼ်ဝႃႈၼၼ်ႉ ၶႃႈႁဝ်းတေမႃးလၢတ်ႈၼႄထႅင်ႈၵမ်းၼိုင်ႈၶႃႈၼႃႇ။ တေမႃးၽတ်းၼႄထႅင်ႈ ပွတ်းဢွၼ်ႇတွၼ်ႈၼိုင်ႈ ဢၼ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ် ၵေႃႇမတီႇ ငဝ်ႈငုၼ်းၵေႃႇမတီႇ ပႃႇတီႇမႂ်ႇသုင်ၸိုင်ႈတႆး ၵေႃႇမသျိၼ်ႇ ထိင်းသိမ်းလၵ်းမၢႆလႄႈ ထတ်းသၢင်ၼႃႈၵၢၼ် မၢႆလဵၵ်ႈ 1005 ပၶ 2 ၼသ 2 ပီ 2025 လိူၼ်မၢတ်ႉၶျ် 22 ဝၼ်းၼႆၶႃႈၼေႃႈ။ ထိုင်ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် လႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လွင်ႈတၢင်းၶေႃႈပူင်ပိုၼ်ၽၢဝ်ႇ လွင်ႈတေဢမ်ႇလႆႈၵဵဝ်ႇၶွင်ႈၸွမ်းၸုမ်းၵျႃႇၽႅၼ်ႉ ၵျႃႇၽႅၼ်ႉ ႁပ်ႉႁၼ်လိၵ်ႈၶေႃႈပူင်ပိုၼ်ၽၢဝ်ႇၼႆႉယဝ်ႉ ၸိူဝ်းၼႃႈတီႈဢၼ်ၵဵဝ်ႇၶွင်ႈ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် လႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ႁဝ်းၶဝ် တူင်ႉၼိုင်ပၵ်းသဝ်းမီးဝႆႉ ၵူႈတီႈၵူႈတၢင်းၼၼ်ႉ တေလႆႈဢွၼ်ၵၼ်လူင်းထတ်းၵႂႃႇ ၵူႈတီႈၵူႈတၢင်း။ ဢၼ်ၼႆႉၵေႃႈ လိၵ်ႈပိုၼ်ၶၢဝ်ႇ ဢၼ်ထီႉသွင်ၼႆႉၵေႃႈ မၼ်းၵေႃႈဢမ်ႇပိူင်ႈၵၼ်တင်း ၽိုၼ်ထီႉၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလုၵ်ႉတီႈမိူင်းယႆ ယၢႆႉမႃးပွႆႇဝႆႉတီႈမိူင်းၼွင်၊ ယၢႆႉတီႈတၢင်ႉယၢၼ်း ဢဝ်မႃးပွႆႇဝႆႉတီႈမိူင်းယႆ၊ ယၢႆႉတီႈမိူင်းယႆ မႃးပွႆႇဝႆႉတီႈၸႄႈဝဵင်းမိူင်းၼွင်။ ဢၼ်ၼႆႉၶႃႈ ၵမ်းၼႆႉ ဢၼ်တီႈၶဝ်တေယၢႆႉၵႂႃႇထႅင်ႈၼၼ်ႉ တေပဵၼ်တီႈလႂ်ၼႆ ပႆႇႁူႉ။ ၵူၺ်းၵႃႈ ၼႂ်းၸုမ်းၸဵတ်းၵႃႇလိၵေႃႈ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉဝႆႉယူႇ။ ဢၼ်တီႈၽူႈဢွၼ်ႁူဝ် လႄႈ ၽူႈၶၢၼ်ပၢၵ်ႇ ၼႂ်းတပ်ႉၸုမ်းၶူဝ်းၶဵဝ် SSPP ၶဝ်လၢတ်ႈဝႆႉဝႃႈ တပ်ႉၸုမ်းၸဵတ်း တပ်ႉၸုမ်းသၢမ် တပ်ႉၸုမ်းၼိုင်ႈ ပဵၼ်ဢၼ်လဵဝ်ၵၼ်မူတ်းၼႆ။ ဢၼ်ၼႆႉပွင်ႇဝႃႈ ၽူႈယႂ်ႇၵူၼ်းလူင် ၼႂ်းတပ်ႉၸုမ်း SSPP ၶူဝ်းၶဵဝ်ၼၼ်ႉ ၵုမ်းဢဝ်လုၵ်ႈၼွင်ႉပွင်ပၢႆ လႄႈ ၵူၼ်းပႃႈတႂ်ႈၼၼ်ႉ ဢမ်ႇလႆႈ ၸင်ႇလႆႈပဵၼ်မႃးၸိူင်ႉၼႆ။ ဢၼ်ၼႆႉၶႃႈၼႃႇ ပွင်ႇဝႃႈၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈယူႇၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းသႄႉၶႃႈ၊ လွင်ႈတႄႉလၢႆလၢႆၶႃႈ။ ဢၼ်တီႈၸတ်းႁႃၼၢင်းယိင်း ႁိုဝ် မႄႈမွၵ်ႇယႃႉ မႄႈမွၵ်ႇယႃႉ ၵႂႃႇပႂ်ႉ မၼ်းလိူဝ်ပၼ် ၵႂႃႇပႂ်ႉ ႁဵတ်းမႄႈမွၵ်ႇယႃႉပၼ် ၸုမ်းၵျႃႉၽႅၼ်ႉၼၼ်ႉၵေႃႈ ပဵၼ်ၸုမ်းၸဵတ်း တပ်ႉၸုမ်းၸဵတ်း ၵႃႇလိႁႃပၼ်။ ဢၼ်ၼႆႉ ပေႃးလၢတ်ႈတႄႉတႄႉၵေႃႈ သမ်ႉတေဝႃႈ သူၸိူဝ်းၼႆႉ မေႃသႄႉပိူၼ်ႈၼႃႇလူင်ၼႆ။ လွင်ႈတႄႉၼၼ်ႉ ႁဝ်းၶႃႈၵေႃႈ လၢတ်ႈယူႇၶႃႈၼႃႇ။ လွင်ႈတႄႉၼၼ်ႉ ႁဝ်းၶႃႈၵေႃႈ လၢတ်ႈယူႇၼႃႇ။ ၵေႃႈ ၽူႈၶၢၼ်ပၢၵ်ႇသူလၢတ်ႈၵူၺ်း ဢမ်ႇၸႂ်ႈၶႃႈၼႄႇ။ တပ်ႉၸုမ်းသၢမ် တပ်ႉၸုမ်းၸဵတ်း တပ်ႉၸုမ်းၼိုင်ႈ ပဵၼ်ဢၼ်လဵဝ်ၵၼ်ၼႆ။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ဢၼ်လဵဝ်ၵၼ်ၼၼ်ႉ ပဵၼ်ၸိူင်ႉႁိုဝ်ၶႃႈလႃႇ။ သူၶိုၼ်းလၢတ်ႈၼႄလူး။ သမ်ႉပေႃးပိူၼ်ႈလၢတ်ႈဝႃႈ ၸုမ်းၼႆႉၵႂႃႇႁူမ်ႇလူမ်ႈမၼ်းၵႃႈၼႆႉ ၸုမ်းၼႆႉၵႂႃႇႁူမ်ႇလူမ်ႈမၼ်းၵႃႈၼႆႉ ဢၼ်ၼႆႉ ဢၼ်ယၢႆႉတီႈလၢႆးၶႃႈ ၼႂ်းဢိူင်ႇဝၢၼ်ႈႁႅင်ႈၼၼ်ႉ ယၢႆႉၵႂႃႇတီႈလႂ်ၼႆ ယၢႆႉၵႂႃႇၼႂ်းၸႄႈဝဵင်းမိူင်းၵိုင်။ ၵူၺ်းၵႃႈ ၽႂ်ပဵၼ်ၵူၼ်းဢဝ်ႁူမ်ႇလူမ်ႈ ပဵၼ်ၶိင်းသႅင်ဝႃႉ ဢၼ်ယူႇဝႆႉတီႈတႃႈ ဢီႈႁႃႉ ၼမ်ႉသင်ၵေႃႈ ၼမ်ႉတွင်းတင်းၼမ်ႉတဵင်း ၵႂႃႇၸၢပ်ႈၵၼ်ၼၼ်ႉ ၵႃႈၼႆႉသမ်ႉပဵၼ်မွင်ႇၼူၵ်ႉၶဵဝ် တူၺ်းၸွမ်း ပဵၼ်ၸုမ်းၵျႃႉၽႅၼ်ႉ ဢၼ်လုၵ်ႉတီႈၼႂ်းဢိူင်ႇဝၢၼ်ႈႁႅင်ႈၼၼ်ႉ ပၢႆႈၵႂႃႇ။ ၵမ်းၼႆႉ ပေႃးၵႂႃႇထိုင်တီႈဝၢင်ႈမိူင်း ဢၼ်ဝႃႈၼႆႉသမ်ႉ တေပဵၼ်ၶိင်းယႃႉႁူဝ်လဵၵ်း။ ၶိင်းယႃႉၼႆႉ ပဵၼ်ပေႃႈဝႃႉမႄႈတႆး။ ပေႃးသူၸဝ်ႈၶႂ်ႈႁူႉလွင်ႈတႅတ်ႈတေႃးမၼ်းၼႆ ၵဝ်ၶႃႈတေၶႆႈၵႂႃႇပၼ်သူဢိတ်းဢိတ်းၵူၺ်းၶႃႈၼႃႇ။ ၵမ်းၼႆႉ ၶိင်းယႃႉဢၼ်ဝႃႈၼႆႉ မိူၵ်ႈၼႃႇ မိူၵ်ႈတေႃႇတႆးတႄႉတႄႉၶႃႈၼႃႇ မိူၵ်ႈတေႃႇတႆးႁဝ်းၶႃႈတႄႉတႄႉ။ ယဝ်ႉၵေႃႈ ၶိင်းသႅင်ဝႃႉၼႆႉ ဢမ်ႇပိူင်ႈၵၼ်။ ဢၼ်လိုပ်ႈၵူၼ်းမိူင်းတႆးပွတ်းတၢင်းၽၢႆႇတူၵ်းဝဵင်းမိူင်းၵိုင်ၼႆႉ ပဵၼ်ၶိင်းသႅင်ဝႃႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးလုၵ်ႉဢဝ်မိူင်းၵိုင်လူင်းမႃးလၢႆးၶႃႈၼႆႉသမ်ႉ ၵိၵ်ႉလၢၼ်ႇၶူဝ်းၶဵဝ်ၼႆႉ မီးပဵၼ်ၸဵတ်းပႅတ်ႇတီႈ။ ၸဵတ်းပႅတ်ႇတီႈၼႆႉ တေၵဵပ်းသႂ်ႇၶွၼ်ႇသၢင်းၶွၼ်ႇၵူႈတီႈ။ ဢၼ်ၼႆႉႁႃႉ ဢၼ်ဝႃႈ ဢမ်ႇဢဝ်ၵိၼ်လၢႆၶူဝ်းၶွင်ၵူၼ်းမိူင်း။ ဢၼ်ၼႆႉႁႃႉ ဢၼ်လီလၢတ်ႈဝႃႈ ႁဝ်းၶႃႈ သိုဝ်ႉဢဝ်ၵူႈလိူၼ် ၼိုင်ႈလိူၼ်သွင်တူဝ်ၼၼ်ႉ ၽူႈၶၢၼ်ပၢၵ်ႇသူၼၼ်ႉ တွပ်ႇပၼ်ၵူၼ်းမိူင်းၽွင်ႈၶႃႈလူး။ လွင်ႈၼႆႉ ၽူဝ်းၶဵဝ်ၶဝ်ပၢၵ်ႈပႅတ်ႈဝႃႈ ဢမ်ႇလႆႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ၶဝ်ၶႂ်ႈႁဵတ်းၼႃႇၼႆႉ ၶဝ်ၶႂ်ႈဢဝ်ၸုမ်းၵျႃႉၽႅၼ်ႉၼၼ်ႉ မႃးပွႆႇၼႂ်းၼႃႈတီႈ RCSS ၶဝ်။ ၵမ်းၼႆႉ ပေႃးဝႃႈဢဝ်မႃးပွႆႇဝႆႉၼႂ်းၼႃႈတီႈ RCSS ၶဝ်ၵုမ်းၵမ် ပေႃးၼႆၸိုင် ၶဝ်တေဢဝ်တၢင်းၽိတ်းၼၼ်ႉ မႃးပူဝ်ႉသႂ်ႇ RCSS တေႁူမ်ႈမိုဝ်းၵၼ်တင်းၸုမ်းသိုၵ်းဝႃႉ UWSA ႁေ တႃႇတေၶဝ်ႈၵႂႃႇၺွပ်းၸုမ်းၵျႃႉၽႅၼ်ႉၼၼ်ႉၼႆ တေၵႂႃႇႁူၺ်းဢဝ်သိုၵ်းၶႄႇၶဝ်ႈမႃးၸွမ်းထႅင်ႈ။ ဢၼ်ၼႆႉ RCSS ႁဝ်းၶႃႈ ယႃႇလူင်ၵူၼ်ႈၶဝ်လႃးလႃးၶႃႈၼႃႇ။ တေလၢတ်ႈဝႆႉၼႆႉ ပဵၼ်ၸိူင်ႉႁိုဝ်ၶႃႈ။ လွင်ႈၼႆႉ လီလႆႈထတ်းတူၺ်းလီလီၶႃႈဢေႃႈ။ လီလႆႈၶတ်းၸႂ်သၢင်ႈတူၺ်းလီလီၶႃႈဢေႃႈ ၼႃႇ။ ဢၼ်ၼႆႉ လွင်ႈၵျႃႉၽႅၼ်ႉ ၸူပ်းၵႂႃႇ တေတေႃႇပၼ်ဝၼ်းတၢင်းၼႃႈၶႃႈ။ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇ။ ဢၼ်ၼႆႉၶႃႈၼေႃႈ ဢၼ်ၼႆႉၵေႃႈ ฝากถึงเจ้าลุงขุนแสง แกมโหเป้าหมาย 2 ผู้เกื้อกุมซุมศึกဝၢၼ်ႈႁႆး SSPP ၶူဝ်းၶဵဝ် ယႃႇပေပေႃးလၢတ်ႈလွင်ႈယိုဝ်းမၢၼ်ႈၼႃႇၽႅဝ် ၽိုၼ်လိၵ်ႈ လိူၼ်လႅင်းမိူင်းယႂ်ႇၼႆႉၶႃႈၼေႃႈ။ လိူၼ်လႅင်းမိူင်းယႂ်ႇ ဝၼ်းထီႉ 22 3 လိူၼ် ပီ 2025။ မႂ်ႇသုင်ၶႃႈ ၸဝ်ႈလုင်းၶုၼ်သႅင် SSPP ၶူဝ်းၶဵဝ်ႁဝ်း ၶႃႈႁဝ်း လိူၼ်လႅင်း ၽၢႆႇသၢႆးၶၢဝ် ၽၢႆႇသၢႆးၶၢဝ် မၢႆၸၢၵ်ႇၼမ်ႉလွင်ႈ ယွၼ်းၽၢင်ႉ ၽၢၵ်ႇထိုင်ၸဝ်ႈလုင်းႁဝ်းယူႇၶႃႈဢေႃႈ။ ယွၼ်ႉသင်လႄႈ ၶႃႈႁဝ်းလႆႈပၼ်ၽၢင်ႉၸဝ်ႈလုင်းႁဝ်းမႃး ၼႂ်းၾဵတ်ႉပုၵ်ႉပေႃးၼႆ ယွၼ်ႉပိူဝ်ႈၸဝ်ႈလုင်းႁဝ်းၵေႃႈထဝ်ႈယဝ်ႉ ၸဝ်ႈလုင်းႁဝ်းၵေႃႈ ႁူဝ်ပေႃးႁွၵ်ႇမူတ်းယဝ်ႉ ၸဝ်ႈလုင်းႁဝ်းဢမ်ႇႁဵတ်းသင်လႆႈ ၼႂ်းၵၢၼ်မုၵ်ႉၸုမ်း SSPP ၶူဝ်းၶဵဝ်ႁဝ်းၶႃႈ။ ၸဝ်ႈလုင်းႁဝ်းတႄႉ ၵွပ်ႈပဵၼ်ၵူၼ်းလၢတ်ႈၽၢႆႇၵၢၼ်မိူင်းၵူၺ်းလႄႈ ဢၼ်ၸဝ်ႈလုင်းႁဝ်းၵႆႉလႄႇဝႃႈ မၢၼ်ႈၼႆႉပဵၼ်ၼႆ မၢၼ်ႈၼႆႉပဵၼ်ၼၼ်ၼႆ ဢၼ်ဝႃႈၼၼ်ႉ ၽူႈၵွၼ်းတပ်ႉၵွင်ၸုမ်း တပ်ႉငဝ်ႈသိုၵ်း ၽူႈပွင်ၵၢၼ်သိုၵ်းၸိူဝ်းၼၼ်ႉ ပိူၼ်ႈဢမ်ႇဢဝ် ပိူၼ်ႈဢမ်ႇထွမ်ႇ ဢၼ်ၸဝ်ႈလုင်းႁဝ်းလၢတ်ႈ ဢၼ်ၸဝ်ႈလုင်းႁဝ်းဝႃႈၼၼ်ႉသေဢိတ်း။ ၼင်ႇဢၼ်ၶႃႈလႆႈယူႇၼႂ်းသၢႆသိုၵ်းသေ ၼႂ်းသၢႆသိုၵ်းသေ တူၺ်းထွမ်ႇ လဵပ်ႈႁဵၼ်း တွင်းမၢႆ ၵႂၢမ်းလၢတ်ႈ ၽူႈယိပ်းသိုၵ်းၶဝ်တႄႉ ပိူၼ်ႈဢမ်ႇၼပ်ႉယမ်ၸဝ်ႈလုင်းႁဝ်းသေဢိတ်း။ ဢၼ်ၽူႈၵွၼ်းသိုၵ်းၶဝ်ဢမ်ႇၶႂ်ႈႁဵတ်းၼၼ်ႉ ၸဝ်ႈလုင်းႁဝ်းသမ်ႉလၢတ်ႈတိၵ်းတိၵ်းလႄႈ ႁဵတ်းႁႂ်ႈၽူႈယိပ်းသိုၵ်းၶဝ် ၸၼ်ၸင်းၸဝ်ႈလုင်းႁဝ်းတႄႉတႄႉဢေႃႈ။ ၼင်ႇဢၼ်ၸဝ်ႈလုင်းႁဝ်းလၢတ်ႈၼၼ်ႉ ဢမ်ႇပဵၼ်မႃးသေလွင်ႈ ဢမ်ႇမီးၽႂ်ႁဵတ်းၸွမ်းသင် လႆႈငိၼ်းသဵင်ၵူၼ်းမိူင်း လၢတ်ႈဢုပ်ႇၵၼ်ၵေႃႈဝႃႈ ဢၼ်ၸဝ်ႈလုင်းႁဝ်းလၢတ်ႈၼၼ်ႉ ဢမ်ႇငိၼ်းဢၢႆၵူၼ်းမိူင်းတႆး ဢမ်ႇငိၼ်းဢၢႆၵူၼ်းမိူင်းတႆးလႄႈ ၽူႈထွမ်ႇၺႃးသဵင်ၸဝ်ႈလုင်းႁဝ်း ၽူႈလူမ်းၼၼ်ႉသေဢိတ်းႁႃႉ ၼႆၶႃႈဢေႃႈ။ ၶႃႈႁဝ်း ၸဝ်ႈလၢၼ်တႄႉ ငိၼ်းဢၢႆပိူၼ်ႈတၢင်ၸဝ်ႈလုင်းႁဝ်းၼႃႇၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယုၵ်ႉယွင်ႈလႄႈ ပၼ်ၽၢင်ႉၸဝ်ႈလုင်းၶုၼ်သႅင်ႁဝ်း ၼႆၶႃႈၼေႃႈ။ ပီႈၸၢႆးသၢႆလႅင်းမိူင်းယႂ်ႇ ပီႈၸၢႆးလိူၼ်လႅင်းမိူင်းယႂ်ႇႁဝ်းၶႃႈ ၼႆၶႃႈၼေႃႈ။ ၶႃႈႁဝ်းၸဝ်ႈလၢၼ်ၶႂ်ႈလၢတ်ႈဝႃႈ ၸဝ်ႈလုင်းႁဝ်းၼႆႉ ထုၵ်ႇလီၵႂႃႇၼုင်ႈ ဢီႈသင်ဢႃႈ ၵႂႃႇၼုင်ႈတူင်ႇလပ်ႉၽႃႉ ၸွမ်းၵျွင်းမုၼ်ၸဝ်ႈယဝ်ႉ။ ၼႂ်းမုၵ်ႉၸုမ်းႁဝ်း ၶူဝ်းၶဵဝ် ၽႂ်ၵေႃႈႁၼ်ထိုင်ဝႃႈ ၸဝ်ႈလုင်းထုၵ်ႇၺႃး မုၵ်ႉၸုမ်းလႄႈ ၽူႈမီးၸၼ်ႉမၢင်ၸဝ်ႈ ၸုင်သၢႆလင် ၸဝ်ႈလုင်းႁဝ်းႁဵတ်းလဵၼ်ႈၼႃႇသေ လုၵ်ႈဢွၼ်ႇၸုင်လၢၵ်ႈၵႃးၵေႃႈယဝ်ႉဢေႃႈ။ ၵွပ်ႈပိူဝ်ႈၼၼ် ၸဝ်ႈလုင်းႁဝ်းလၢတ်ႈဝႃႈ မၢၼ်ႈပဵၼ်ၼႆ ပဵၼ်ၼၼ် ၸဝ်ႈလုင်းႁဝ်း လူင်းပိုၼ်ႉတီႈသေလႄႈ တူၺ်းလူ ၸုမ်းၶူဝ်းၶဵဝ်ႁဝ်း ၸင်ႇၵၢင်းယၢၼ်လႆႈသိုၵ်းမၢၼ်ႈႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းၶႂ်ႈႁႂ်ႈၸဝ်ႈလုင်းႁဝ်း ဝူၼ်ႉလီလီသေ ၸင်ႇလၢတ်ႈ ၵႂၢမ်းဢၼ်ဝႃႈ မၢၼ်ႈဢမ်ႇလီၼၼ်ႉ ၸဝ်ႈလုင်းႁဝ်း ဢမ်ႇဝူၼ်ႉတူၺ်းၶိုၼ်းၵႂႃႇႁႃႉ။ မိူဝ်ႈၼႂ်းပီ 2024 3 ဝၼ်း 2 လိူၼ်ၼၼ်ႉ ၸဝ်ႈလုင်းႁဝ်းဝႃႈ တေဢဝ်ၵၢၼ်သိုၵ်းသေ ၵႄႈလိတ်ႈပၼ်ႁႃ ၸၢဝ်းၶိူဝ်း တၢဝ်းသိုၵ်းမၢၼ်ႈၵႂႃႇၼႆ ၽိူဝ်ႇထိုင်ဝၼ်းထီႉ 5 5 လိူၼ် ပီ 2024 ၼၼ်ႉ ၸဝ်ႈသူႉၶိုၼ်းလၢတ်ႈထႅင်ႈဝႃႈ တႃႇတေတိုၵ်းသိုၵ်းမၢၼ်ႈ မုၵ်ႉၸုမ်းႁဝ်း SSPP ၶူဝ်းၶဵဝ် ပႆႇမီးလွင်ႈႁၢင်ႈႁႅၼ်း ဢမ်ႇမီးၶပ်ႉမၢႆ ဢမ်ႇမီးယိူင်းဢၢၼ်းၼႆ ၵႂၢမ်းၸဝ်ႈလုင်းႁဝ်းလႄႈ ၸဝ်ႈသူႉ ၽူႈၼမ်းၼႂ်းသွင်ႁဝ်း ပေႃးပိူင်ႈၵၼ်ယဝ်ႉ ၸဝ်ႈလုင်းႁဝ်း ၵတ်ႉၵႃႈဢမ်ႇၺႃး ၽႃႇမိုဝ်းၸဝ်ႈသူႉ ၽတ်ႉႁူၽတ်ႉမႅပ်ႈ ၸဝ်ႈလုင်းႁဝ်းလႃႇ။ ၵွပ်ႈၼႆ ၶႃႈႁဝ်း ၶႂ်ႈယွၼ်းၽၢၵ်ႇၾၢင်ႉထိုင် ၸဝ်ႈလုင်းၶုၼ်သႅင်ႁဝ်း ယႃႇပေပေႃးလူမ်းၽူင်ႉ ၼႂ်းၶၢဝ်ႇၼိူဝ်ၶဵင်ႇမွၵ်ႇလၢတ်ႈ ၶေႃႈၵႂၢမ်းၼႃႇဢႃးလႃးၶႃႈ ၸဝ်ႈလုင်း။ ၵူၼ်းလူင်မၢင်ၸဝ်ႈလၢတ်ႈဝႃႈ ပၢႆသိူဝ်လိူဝ်ႁဝ်း ပေႃးလႆႈၾၢင်ႉသိုၵ်းလွႆ သိုၵ်းၵူဝ်းၵၢင်ႉယူႇယဝ်ႉ သမ်ႉတေပိုၼ်ၽၢဝ်ႇတိုၵ်းမၢၼ်ႈထႅင်ႈၼႆ ဢမ်ႇပဵၼ်လႆႈ။ ၽႂ်ၶႂ်ႈပိုတ်ႇၼႃႈသိုၵ်းၸူးသိုၵ်းမၢၼ်ႈၵေႃႈ ၵွၵ်းမွၵ်ႇတုမ်ႇသိူဝ်ႈမၼ်းပႅတ်ႈလႃႇ ၶၢဝ်းယၢမ်းၼႆႉ ၼႆဢေႃႈ။ လိူဝ်ၼၼ်ႉ မိူဝ်ႈပၢင်ၵုမ်တူင်ႇဝူင်းၵူၼ်းၶိူဝ်းတႆး ၽွမ်ႉႁူမ်ႈ တီႈႁူင်းႁေႃၵေႃလိၵ်ႈလၢႆးလႃႈသဵဝ်ႈၼၼ်ႉ ၵွပ်ႈၽူႈမႃးၶဝ်ႈႁူမ်ႈပၢင်ၵုမ် ၼမ်ၼႃႇသေ ၽႂ်ၽႂ်ၵေႃႈ ၼႄးၸုမ်းၶူဝ်းၶဵဝ်ႁဝ်း ႁၵ်းလင်တေႃႇၸိူဝ်ႉၶိူဝ်းၸိူဝ်ႉၸၢတ်ႈတႆးလႄႈ ၸဝ်ႈလုင်းႁဝ်း ပေႃးလႆႈႁႆႈၼႂ်းၵႄႈၵၢင်ပိူၼ်ႈ။ မိူဝ်ႈၶိုၼ်းမွၵ်ႇလၢတ်ႈၶေႃႈၵႂၢမ်းလႄႈ လူၼႄလွင်ႈၸဵပ်း သၢင်ႈၸိုင်ႈတႆး တေႃႇၼႃႈၵူၼ်းမိူင်းတႆးတင်းၼမ် တီႈႁူင်းၵေႃလိၵ်ႈလၢႆးလႄႈ ၽိင်ႈငႄႈတႆး ဝဵင်းလႃႈသဵဝ်ႈ မႃးပွၵ်ႈၼိုင်ႈယဝ်ႉ။ ၵွပ်ႈၼႆ ၸဝ်ႈလုင်းႁဝ်း ယႃႇပေပေႃးဝႃႈ မၢၼ်ႈမၢၼ်ႈ ၵူဝ် သေႃးလေႃးမေႃး တေႃႇသေ မၢၵ်ႇၵွင်ႈသၼၢႆးပႃႇ ယိုဝ်းၺႃးမူထိူၼ်ႇထႅင်ႈ ၸိူင်ႉၼင်ႇ ၸဝ်ႈႁၢၼ်တၢၼ်းဢွင်ႇ ၽူႈၼမ်းၼႂ်းမၢႆ 4 ႁူဝ်ၼႃႈလူင်ၽၢႆႇႁွင်ႈၵၢၼ်ၶၢဝ်ႇလပ်ႉ ငဝ်ႈငုၼ်းႁဝ်းၼၼ်ႉဢေႃႈ။ ၶႅၼ်းတေႃႈ ႁႂ်ႈယဵၼ်ပၼ်လွင်ႈလၢတ်ႈမၢၼ်ႈမၢၼ်ႈၼၼ်ႉၶႃႈ။ ၸဝ်ႈလုင်းၶုၼ်သႅင် လူမ်းၽူင်ႉ ၽူႈၵိူဝ်းၵုမ် ၸုမ်းဝၢၼ်ႈႁႆး SSPP ၶူဝ်းၶဵဝ်ႁဝ်း ပေႃးႁဵတ်းၸွမ်းၼမ်ႉတွၼ်ႈၸႂ် လိူတ်ႈၸႅင်ႈလူင်း ၸဝ်ႈႁဝ်းတႄႉ ဢုပ်ႇမိူဝ်ႈလႂ်ၵေႃႈ ၶႂ်ႈယိုဝ်းမၢၼ်ႈယူႇ ၵူၺ်းၵႃႈ မီးၽႂ်ဢဝ်ၵႂၢမ်းၸဝ်ႈလုင်းႁဝ်းသႂ်ႇၸႂ်။ တေႃႈၼင်ႇၸဝ်ႈလုင်းႁဝ်း ၶႂ်ႈႁဵတ်းႁူင်းဝႆႉပိုၼ်းၵႅပ်ႈ တူဝ်သိုၵ်းႁၢၼ် ၸိူဝ်းလူၼိူဝ်ႉလိူတ်ႈသၢႆၸႂ်ၵႂႃႇ တႃႇၽႅၼ်ႇလိၼ်ၼိူဝ်ႉၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉ ႁႂ်ႈပဵၼ်ႁွင်ႈၼႄပိုၼ်းၵေႃႉသိုၵ်းႁၢၼ်ၸိုင်ႈတႆးၼႆ တေႃႇထိုင်ဝၼ်းမိူဝ်ႈၼႆႉ တင်းဢမ်ႇမီးၵူၼ်းလူင်ငဝ်ႈငုၼ်းႁဝ်း ၵေႃႉလႂ်ဢဝ်သႂ်ႇၸႂ်သေ ႁဵတ်းသၢင်ႈ ၶိုင်ပွင်ပၼ်သင်သေလွင်ႈ။ ၼပ်ႉယမ်ၸဝ်ႈလုင်းႁဝ်း ၶႃႈၸၢႆးလိူၼ်လႅင်းမိူင်းယႆ ၽၢၵ်ႇထိုင် လုင်းၶုၼ်သႅင်ႁူဝ်လွၵ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်ၶႅမ်ႉလႅပ်ႈ ယွၼ်းယုၵ်ႉယွင်ႈဢဝ်ၵုင်ႇမုၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၽုၵ်ႈၵေႃႈ သိုဝ်ႇတူင်ႇဝူင်းၵူၼ်း သိုဝ်ႇတူင်ႇဝူင်းသိုၵ်း ၽူႈၵမ်ႉထႅမ်ၶွင်ႇသီႇသိုၵ်းမၢၼ်ႈ လၢတ်ႈဝႃႈ ၼႂ်းမိူဝ်ႈၼႂ်းဝၼ်းထီႉ 21၊ 3 လိူၼ် ပီ 2025 ၼၼ်ႉ ယိုတ်းသိမ်းလႆႈ တပ်ႉပၢင်သဝ်းသိုၵ်းပလွင် TNLA လႄႈ PDF ၶဝ် ဢၼ်မီးတီႈႁိမ်းဝၢၼ်ႈတွင်ႇငႄႇ ၸႄႈဝဵင်းသပဵၼ်ႇၵိၼ်း ၼႂ်းၵႄႈသဵၼ်ႈတၢင်းသပဵၼ်ႇၵိၼ်း မိူင်းမိတ်ႈၼၼ်ႉထႅင်ႈ ဝႃႈၼႆ။ ၶႅမ်ႉလႅပ်ႈၶႃႈ။ ၽႂ်ၶႂ်ႈမၢင်ၽႂ်တၢႆၵေႃႈမၢင်လႃႈ၊ ၵွပ်ႈပိူဝ်ႈၶဝ်ၶႂ်ႈတၢႆလႄႈ ၶဝ်တွင်ႈႁၵ်းလင်ၽႅၼ်ႇလိၼ်ၼၼ်ႉၶႃႈၼႃႇၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵၼ်ၵူႈၵေႃႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၼႅတ်ႉလီဢိတ်းၼိုင်ႈၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။